လၢတ်ႈသႂ်ႇၵႃႈလႂ်ၵေႃႈ မႅၼ်ႈသႂ်ႇၵႃႈၼၼ်ႉၼေႃႈ။ မႅၼ်ႈၼႃႇ မႅၼ်ႈၼႃႇ။ တုၵ်ႉၶတၸ်ႉၸႃႇၼႆႉ သၸ်ႉၸႃႇတြႃး တြႃးမၢၼ်ႇမႅၼ်ႈ မၢၼ်ႇမႅၼ်ႈၼႃႇ။ ဢၼ်ႁဝ်းမႃးလႆႈၶၼ်ႇထႃႇႁႃႈပႃး တုၵ်ႉၶတၸ်ႉၸႃႇ ယုမ်ႇၼမ်တြႃး တုၵ်ႉၶတၸ်ႉၸႃႇၼႆႉ ၽြႃးပဵၼ်ၸဝ်ႈႁေႃးႁႂ်ႈလႄႈ ဢမ်ႇၸႂ်ႈလႄႈဝႃႈ ၽြႃးပဵၼ်ၸဝ်ႈႁေႃးလႄႈပဵၼ် ၸႂ်ႈ ၵွပ်ႈပိူဝ်ႈမီးၶၼ်ႇထႃႇႁႂ်ႈလႄႈ မၼ်းၸင်ႇပဵၼ် ၸႂ်ႈ ၵွပ်ႈပိူဝ်ႈမီးသင် ပေႃးတင်းမီးယုၵ်ႈမီးၼၢမ်ႇ မီးၶၼ်ႇထႃႇ ပေႃးၼႆ တုၵ်ႉၶၼႆႉ တေပႅတ်ႈဝႆႉၵႃႈလႂ် ဢမ်ႇၸၢင်ႈပႅတ်ႈၵႃႈလႂ် တေမႃးၸွမ်းမူတ်းတိၵ်းတိၵ်းယဝ်ႉ။ ၵမ်းၼႆႉၼႆႉ ၸင်ႇဝႃႈ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိတုၵ်ႉၶ မရၼတုၵ်ႉၶၼႆႉ ၼႂ်းထမ်ႇမၸၵ်ႉၵျႃႇ ဢမ်ႇႁေႃးဝႆႉႁႃႉ။ ယေႃးၵီႇၶဝ် ဢမ်ႇလွတ်ႈႁႃႉ လွတ်ႈႁႃႉ။ ထမ်ႇမၸၵ်ႉၵျႃႇတြႃး ၽြႃးပဵၼ်ၸဝ်ႈႁေႃးဝႆႉ ၸႃႇတိပိတုၵ်ႉၶ ၸရႃႇပိတုၵ်ႉၶ ပျႃႇထိပိတုၵ်ႉၶေႃး မရၼံပိတုၵ်ႉၶံ။ ဢမ်ႇႁေႃးႁႃႉ ႁေႃးႁႃႉ။ ၵမ်းၼႆႉၼႆႉ ဢပူဝ်ႇသုၼႃႇ မႃးႁင် ပိယေႇႁိ သမ်ႇပယေႃးၵေႃး တုၵ်ႉၶေႃး။ မိူဝ်ႈႁဝ်းၼုမ်ႇၼၼ်ႉ ဝႃႈၼႆ လႄႈသင်၊ မိူဝ်ႈထဝ်ႈၵေႃႈ လႄႈသင်၊ ဢၼ်ႁဝ်းႁၵ်ႉၵၼ် ပႅင်းၵၼ် သမ်ႉလႆႈၽၢတ်ႇယၢၼ်ၵၼ် ဝႃႈၼႆ ပဵၼ်တုၵ်ႉၶ ပဵၼ်သုၶ။ တီႈမိူဝ်ႈၼုမ်ႇတေႃႇထဝ်ႈ ဢမ်ႇလႆႈၺႃး ႁၵ်ႉၵၼ် သမ်ႉလႆႈၽၢတ်ႇယၢၼ်ၵၼ် ဢမ်ႇလႆႈယူႇလူၺ်ႈၵၼ်။ ၵမ်းၼႆႉ ဢၼ်ဢမ်ႇၶႂ်ႈႁၼ် ဢၼ်ဢမ်ႇၶႂ်ႈလႆႈ ဢၼ်လီၸင်း ဢၼ်လီမိူဝ်ႇ ဢၼ်လီယင်ႈ သမ်ႉလႆႈ ဢပိယေႇႁိ သမ်ႇပယေႃးၵေႃး ပဵၼ်တုၵ်ႉၶ ပဵၼ်သုၶ။ ယံ ပိတ်ႉသံ ၼ လဘတိ တံ ပိ တုၵ်ႉၶံ တံ ခိတေၼ ပိဉ္သုပႃႇတႃႇၼိ ၶၼ်ႇထႃႇ ပိ တုၵ်ႉၶႃႇ။ ၵွပ်ႈပိူဝ်ႈမီးၶၼ်ႇထႃႇႁႂ်ႈလႄႈ တုၵ်ႉၶဢၼ်ၼႆႉ ပၢႆႈလွတ်ႈလႆႈႁႃႉ။ ၵွပ်ႈပိူဝ်ႈမီးၶၼ်ႇထႃႇ ၸင်ႇမီးတုၵ်ႉၶဢၼ်ၼႆႉ ထၢင်ႇၸႅင်ႈႁႃႉ။ ထၢင်ႇၸႅင်ႈယဝ်ႉ။ ၵွပ်ႈပိူဝ်ႈၸိူင်ႉၼင်ႇၼႆၼိုင်ႈ ယေႃးၵီႇၶဝ် ႁဝ်းမႃးႁႃၵၢၼ်တြႃးဢၼ်ဝႃႈၼၼ်ႉ လၢႆလၢႆလွၵ်းလႄႈ ၼင်ႈႁႂ်ႈလႆႈလပ်းတႃ ၸင်ႇတေႁၼ်တြႃး ႁႃႉ ၸင်ႇတေႁၼ်လႆႈ။ တေတူၺ်းဢၼ်လႂ် တေယၵ်ႉဢၼ်လႂ် တေဢဝ်ဢၼ်လႂ် ၸင်ႇႁဝ်းမေႃ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈႁဝ်းဢမ်ႇမီးသြႃႇသမႃးဢၼ်သွၼ် ၼေႃႈ။ ပေႃးထၢင်ႇဝႃႈလႆႈငၢႆႈတႄႉ လူဝ်ႇၶၢမ်ႇတုၵ်ႉၶႁဵတ်းသင်မၼ်း ယူႇတီႈႁိူၼ်းၽႂ်ႁိူၼ်းမၼ်း ဢိင်သဝ်ၽႃတူင်ႉလူမ်းႁဝ်းလႄႈ မၢင်ႁွင်ႇႁဝ်းႁေ ၸင်ႇလႆႈႁိုဝ်။ ဢမ်ႇလႆႈ။ မိူၼ်ၼင်ႇဝႃႈ မိူဝ်ႈၵႆႈ ပိူၼ်ႈဝႃႈ ဢၼိၵ်ႉၸ ႁဝ်းသမ်ႉဝႃႈ ၼိၵ်ႉၸ ၸင်ႇတေလႆႈ။ ပိူၼ်ႈဝႃႈ တုၵ်ႉၶ ႁဝ်းသမ်ႉဝႃႈ သုၶ၊ တုၵ်ႉၶလႄႈ သုၶ ဢၼ်လႂ်တေဢမ်ႇမေႃၶႂၢႆးၶျႃးလႆႈ ၸင်ႇမေႃၶႂၢႆးၶျႃးႁိုဝ်။ ပိူၼ်ႈဝႃႈ ဢၼတ်ႉတ ႁဝ်းသမ်ႉဝႃႈ ဢတ်ႉတ ၽိတ်းႁႃႉ ၽိတ်းႁႃႉ။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇႁႃသြႃႇသမႃး လူဝ်ႇတႄႉတႄႉ ၼေႃႈ၊ လူဝ်ႇႁႃသြႃႇသမႃး လီတူၺ်းၵေႃႉလီ မိတ်ႈသူၺ်ႇလီ ဢၼ်ဝႃႈၼႆႉ။ မိတ်ႈသူၺ်ႇလီ ဢၼ်ဝႃႈၼၼ်ႉ မၼ်းမႃးပၼ်ငိုၼ်းပၼ်ၶမ်းၼႆႉ မၼ်းပဵၼ်မိတ်ႈသူၺ်ႇလီ ဢမ်ႇၸႂ်ႈ။ ပၼ်ငိုၼ်းပၼ်ၶမ်း ၼမ်တၢၼ်ႇႁိုဝ်ၼႆၵေႃႈ ငိုၼ်းၶမ်းၼႆႉ ၸင်ႇတေဢဝ်ၵႂႃႇလႆႈ၊ ၸင်ႇတေသူင်ႇပၼ်ၼိပ်ႉပၢၼ်ႇလႆႈ၊ ၸင်ႇတေဢဝ်ပူၼ်ႉတၢင်းတုၵ်ႉၶလႆႈ။ တြႃးလီသြႃႇ